ၵၼ်မိူဝ်ႈ ၶွပ်ႈၶုၼ်ၸဝ်ႈထိုင်ၶုၼ် ၶုၼ်ၼၢင်း ဝဵင်းၶမ်းမိူင်းၵွၼ်ႁဝ်း ၸဝ်ႈသိၼ်ၸဝ်ႈမုၼ် ဢမ်ႇလႆႈသွၼ်ယၢပ်ႇၼႃႈ ဢဝ်တႃႇၼၽုၵ်ႇတင်ႈသဝ်း ဢဝ်သိၼ်သီႇလသိူဝ်ႇၵင်ႈၽႃ ႁႃမုၼ်ၽႃႇဝၼႃႇ ႁဵတ်းသၢင်ႈၵႂႃႇ ၼိပ်ႉပႃႇၼႃႇႁိူင်းၶမ်း တႃႁဝ်းၼႆႉမိူၼ်ငူး ႁူႁဝ်းၼႆႉမိူၼ်ငိူၵ်ႈ ၵူႈလင်ၼႆႉမိူၼ်ၼူၵ်ႉ သူပ်းလိၼ်ႉႁဝ်းၼႆႉမိူၼ်မႃဝၢၼ်ႈ တူဝ်ႁဝ်းမိူၼ်မႃထိူၼ်ႇ ၸႂ်ႁဝ်းသမ်ႉမိူၼ်လိင်း ဢဝ်သတိမတ်ႉထိင်း သင်ႇဝႃႈၼိပ်ႉပၢၼ်ႇ ႁႂ်ႈႁဝ်းမႆႈသၢင်းယၢမ်းသၢင်ႇၵွင်ႈ ႁဝ်းယၢမ်းၵၢင်ႇၸႂ် ၵုမ်ႇတီႈၸဵပ်းတွင်ႉ ၵုမ်ႇမႃးၽိတ်းၸႂ် ၵုမ်ႇမႃးလႄႈၵႂႃႇလႆႈ ႁႂ်ႈၵႂႃႇၸူးၽြႃးၸဝ်ႈ ႁဵတ်းပႆႇထဝ်ႈၼႆႉ လီႁဵတ်းဝႆႉ ဢၼ်သၢင်ႈလီၼႆႉၼမ်ၼႃႇ ႁဵတ်းဝႆႉ လီႁဵတ်းဝႆႉ ဢၼ်သၢင်ႈလီၼႆႉၼမ်ၼႃႇ ႁဵတ်းပႆႇထဝ်ႈတုၵ်ႉၶၼႆႉ ႁဵတ်းပႆႇၼွၼ်းၵိၼ်ၼမ်ႉယႃၼႆႉ ၼမ်ႉတႃၶီၼမ်ႉတႃၽၢၼ်ပႆႇတူၵ်းၼႆႉ လီႁဵတ်းဝႆႉ ဢၼ်သၢင်ႈလီၼႆႉၼမ်ၼႃႇ ႁဵတ်းပႆႇတၢႆၼႆႉ ႁဵတ်းပႆႇႁၢႆၼႆႉ လီႁဵတ်းဝႆႉ ဢၼ်သၢင်ႈလီၼႆႉၼမ်ၼႃႇ ႁႂ်ႈယၢမ်းသဵင်ႈသုတ်းၵႂႃႇ မၼ်းပဵၼ်လီသေလၢႆ မၼ်းဢဝ်ယၢမ်းဢၼ်ပူၼ်ႉတႃႇလၢႆလၢႆ ၸမ်မၼ်းတၢႆႁဝ်းမႃးတိၵ်းတိၵ်းယဝ်ႉၼေႃႈ။ လီသူင်ႁဝ်းႁဝ်းႁႃး ၶတ်းၸႂ်ၵျူဝ်းၸႃး ႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ဝႆႉၼမ်ၼမ် ယႃႇမီးလွင်ႈၶမ်ၸႂ်သင် ယႃႇမီးလွင်ႈၼင်ႇတႃႉၼႅင်ၸႂ်သင်လႃးလႃး ဢဝ်ႁဝ်းႁႃး လႆႈၵတ်းယဵၼ်တႄႉယဝ်ႉ။ ၸိူဝ်းၶိုၼ်ႈတဵင်းႁူဝ်ၶဝ်ႇ ၸိူဝ်းၶဝ်ႈၵဝ်ႇတဵင်းတႃတိၼ် ယူႇၶျွင်ႈသိၼ်ၵိၼ်ၸွမ်းတြႃး လႆႈယႃႈတၢင်းၵတ်းယဵၼ်တႄႉယဝ်ႉ။ ၵမ်းၼႆႉ တေမႃးၸႅၵ်ႇၸိူဝ်းၵူႈၵေႃႉ ဢဝ်မႃးၼမ်မႃးၸႅၵ်ႇၵူႈၵေႃႉ။ ၸိူဝ်းၶိုၼ်ႈတဵင်းႁူဝ်ၶဝ်ႇ ၸိူဝ်းၶဝ်ႈၵဝ်ႇတဵင်းတႃတိၼ် ယူႇၶျွင်ႈသိၼ်ၵိၼ်ၸွမ်းတြႃး ၵမ်းၼႆႉၸႅၵ်ႇၵၼ် လႆႈယႃႈတၢင်းၵတ်းယဵၼ်တႄႉယဝ်ႉ။ ၵူၼ်းႁၵ်ႉမီးတၢၼ်ႇၽိုၼ်ၼင် ၵူၼ်းၸင်းမီးတၢၼ်ႇၽိုၼ်သၢတ်ႇ ၵူၼ်းၽမၢတ်ႇမီးတဵမ်ဝၢၼ်ႈတဵမ်မိူင်း ယႃႇပေႁဵတ်းၵၢၼ်မိူၵ်ႈၵၢၼ်လိူင်ႇ ႁၼ်ႁိူဝ်းဝႆႉလၢႆတႃႈ မၢၵ်ႇၶဝ်ႈဝႆႉလၢႆမိူင်း ၵႂႃႇတၢင်းလႂ်ၵေႃႈ ၸိူင်ႉၼိူဝ်ႁိူင်း ၵႂႃႇမိူင်းလႂ်ၵေႃႈ သႃႇယႃႇ လႆႈယႃႈတၢင်းသမ်ႇသႃႇၵတ်းယဵၼ်တႄႉယဝ်ႉ။ ဢမ်ႇမေႃယူႇ ဢမ်ႇမေႃသဝ်း လႆႈၵၢင်လႆႈမဝ်းတေႃႇၸူဝ်ႈ ၵေႃႈမေႃယူႇမေႃသဝ်း ဢမ်ႇလႆႈၵၢင်လႆႈမဝ်း ဢဝ်ႁဝ်းႁွတ်ႈၼိပ်ႉပၢၼ်ႇ ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမီးသိၼ် ဢမ်ႇမီးထမ်း ၵိၼ်မေႃၵၼ်ၵူႈဝၼ်း ၼမ်ႉတႃတူၵ်းယၢမ်း ဢမ်ႇမေႃယူႇ ဢမ်ႇမေႃၵိၼ် ဢမ်ႇမီးသိၼ် ဢမ်ႇမီးထမ်း တႆးတေႃႇတႆး ၽိတ်းၵၼ်ၵူႈဝၼ်း မၢၼ်ႈတေႃႇမၢၼ်ႈ ၽိတ်းၵၼ်ၵူႈဝၼ်း မၢၼ်ႈတေႃႇမၢၼ်ႈ ႁႅမ်ၵၼ်ၵူႈဝၼ်း လၼ်ႇၵၢၼ်ႁဵတ်းၵၢၼ်ဢၵုသူဝ်ႇ လုၵ်ႉတူၵ်းမွင်ဢလၢႆးၵွႆးယဝ်ႉ။ မေႃဝႆႉ ဢမ်ႇမေႃဝႃႈ ဝႃႈလႆႈဢမ်ႇသၢင်ႈလႃႈ ဢမ်ႇမေႃတူၵ်းၼိပ်ႉပၢၼ်ႇ ပေႃးႁူႉၸၵ်းတႃ ႁူႉၸၵ်းတၢင်း မေႃဝႆႉ မေႃဝႃႈ ဝႃႈလႆႈသၢင်ႈလႃႈ ဢမ်ႇပေႃးဝႃႈၼိပ်ႉပၢၼ်ႇ ၵူႈၵေႃႉပဵၼ်ၵူၼ်း ၵူႈလီသၢမ်မဵဝ်း ၵူႈၸႂ်လီ လွင်ႈႁၵ်ႉၵၢၼ်လီလီ ၵၢၼ်ႁဵတ်းၵၢၼ်လီလီ ၵၢၼ်ပဵၼ်မၼ်းပဵၼ်ၼိပ်ႉပၢၼ်ႇ ၼိပ်ႉပၢၼ်ႇ ၵၢၼ်မၼ်းပဵၼ် ပႃႇၼႃႇ လႆႈၵတ်းယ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 ဵၼ် လႆႈၵတ်းယဵၼ် ပဵၼ်မၼ်းပဵၼ်ၼိပ်ႉပၢၼ်ႇ ၵၢၼ်ၵတ်းယဵၼ် ပဵၼ်မၼ်းပဵၼ်ၼိပ်ႉပၢၼ်ႇ ၵၢၼ်ၵတ်းယဵၼ် ပဵၼ်မၼ်းပဵၼ်ၼိပ်ႉပၢၼ်ႇ ၵၢၼ်ၵတ်းယဵၼ် ဢွၼ်လီ ႁဝ်းၵေႃႈၵိၼ်လိူဝ်မႆႈ ၵၢၼ်ၵတ်းယဵၼ် ဢွၼ်လီ ႁဝ်းၵေႃႈၵိၼ်လိူဝ်မႆႈ ၵၢၼ်ၵတ်းယဵၼ် ဢွၼ်လီ ၵႃႉၼႆႉၼမ်မႃး ဢရၵႃႉ ႁွင်ႉဝႃႈ ၼိပ်ႉပၢၼ်ႇ ၸွမ်းၸႂ်ၵေႃႈသႃႇ ပုၵ်ႉၵႃႉၼႆႉၼမ်မႃး ဢရၵႃႉ ႁွင်ႉဝႃႈ ၼိပ်ႉပၢၼ်ႇ ၸွမ်းၸႂ်မေႃးႁႃႉ ပုၵ်ႉၵႃႉၼႆႉၼမ်မႃး ဢရၵႃႉ ႁွင်ႉဝႃႈ ၼိပ်ႉပၢၼ်ႇ ၸွမ်းၸႂ်ပမႃႇၼႃႉ ပုၵ်ႉၵႃႉၼႆႉၼမ်မႃး ဢရၵႃႉ ႁွင်ႉဝႃႈ ၼိပ်ႉပၢၼ်ႇ ၸွမ်းၸႂ်တၼ်ႇႁႃႇယႃႇၵႃႉ ပုၵ်ႉၵႃႉၼႆႉၼမ်မႃး ဢရၵႃႉ ႁွင်ႉဝႃႈ ၼိပ်ႉပၢၼ်ႇ လေႃးၽယၢၼ်ၵႆ ၸႂ်ႁဝ်းႁွတ်ႈၼိပ်ႉပၢၼ်ႇ၊ တေႃးသယၢၼ်ၵႆ ၸႂ်ႁဝ်းႁွတ်ႈၼိပ်ႉပၢၼ်ႇ၊ မေႃးႁယၢၼ်ၵႆ ၸႂ်ႁဝ်းႁွတ်ႈၼိပ်ႉပၢၼ်ႇ၊ လေႃးၽၼမ် ၵမ်ၸႂ်ယူႇတႃႇသေႇ ဢမ်ႇၼႂ်းၼမ်ႉတႃတူၵ်း တူၵ်းမိူင်းငရၢႆး၊ တေႃးသၼမ် ၵမ်ၸႂ်ယူႇတႃႇသေႇ ဢမ်ႇၼႂ်းၼမ်ႉတႃတူၵ်း တူၵ်းမိူင်းငရၢႆး၊ မေႃးႁၼမ် မႃႇၼၼမ် မီးတၢင်းႁၵ်ႉယႃႇၵႃႉၼမ် ၵမ်ၸႂ်ယူႇတႃႇသေႇ ဢမ်ႇၼႂ်းၼမ်ႉတႃတူၵ်း တူၵ်းမိူင်းငရၢႆး။ တူၼ်ႈမႆႉယႂ်ႇၸၢင်ႈမီးပီ ၵူၼ်းႁၢင်ႈလီၸၢင်ႈမီးၸဝ်ႈ ဢဝ်တီႈသဵင်ႈၵိၼ်ဝၢၼ် ၵူၼ်းတီႈတူၵ်းတီႈၽၢၼ်ၼၼ်ႉလႆႈ တြႃးၶမ်းၸႂ်သႅင် ပိင်ႇၺႃႇၺၢၼ်ႇ ၼႆႉၵူႈငဝ်ႈမႆႉ ၵေႃႈၽႂ်ၵေႃႈမၼ်းၸၢင်ႈမီး ၶိုၼ်ႈလႆႈၶိုၼ်ႈလႆႈလႆႈ ယႃႇႁဵတ်းႁႂ်ႈႁဵတ်းၼႅတ်ႈ တွၼ်ႈတီႈသွၼ်ၶမ်းသွၼ်ၸၢင်ႇၸၢင်ႇ ၵႃႈၼႂ်းပိင်ႇၺႃႇၺၢၼ်ႇၼႂ်းတူဝ် ၽူႈၼမ်းဝႆႉပႃႈၼႃႈ ၵတ်ႉၵႃႈဝႆႉပႃႈလင် ၵတ်ႉသင်ႁဵတ်းတႄႉတႄႉ ႁဵတ်းတႄႉတႄႉ ႁၢမ်းၵိၼ်ႁၢမ်းလူႇ ၽူႈၼမ်းဝႆႉပႃႈၼႃႈ ၵတ်ႉၵႃႈဝႆႉပႃႈလင် ၵၢင်ႉၵမ်သိၼ်ထမ်းတြႃး ၵၢင်ႉၵမ်တႄႉတႄႉ ႁဵတ်းတႄႉတႄႉ ၼမ်းႁွတ်ႈၼိပ်ႉပၢၼ်ႇ ၶိုၼ်ႈလႆႈၶိုၼ်ႈလႆႈလႆႈ ၶိုၼ်ႈလႆႈၶိုၼ်ႈသႃႇသႃႇ ၼႅတ်ႈၼႃႇႁႂ်ႈႁႅင်းသႂ် ပေႃးတေၵၢမ်ႇၵမ်ႇမၵုင်ႇငႃးပႃး ၵေႃႈသင်ႇၵႅၼ်ႇၶွတ်ႇ ယႃႇလမ်ၵေႃႈသႃႇၵေႃႈ ယႃႇလိုမ်းၵွၵ်ႇသုတ်းဝႆႉ သင်ႇၵႅၼ်ႇၶွတ်ႇဝၼ်းလႂ် တၢင်းၶီမႅၼ်ႈၸႂ်ၸွင်ႇလွတ်ႈ ဢၼ်လီၸႃႉမီးတီႈၸႂ် ဢၼ်မူတ်းသႂ်မီးတီႈႁူႉ မီးတီႈသတိ မီးတီႈပိင်ႇၺႃႇ ဢမ်ႇႁိူင်းၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃးၽၢႆႇၼႃႈ ပွႆႇၽႃႈတၢင်းလင် တူၵ်းၽင်ပၸ်ႉၸုပၢၼ်ႇ ဢဝ်သတိဢၢၼ်ႇၸွမ်း ပၸ်ႉၸုပၢၼ်ႇယၢမ်းၽွင်း ၵႅၼ်ႇၸႂ်ၸွမ်းၼႅၼ်ႈမိူဝ်ႈ တီႈၸႃႉဢမ်ႇတၼ်းၵေႃႇ ၸႃႉၶိုၼ်းလေႃႇဢဝ်ဝႆႉ တၢင်ႇၵႅၼ်ႇၶွတ်ႇဝၼ်းလႂ် တၢင်းၶီမႅၼ်ႈၸႂ်ၸွင်ႇလွတ်ႈ ပုတ်ႉထုၶႃႇတြႃး ၵေႃႇပဵၼ်မႃးသိုဝ်ႈၼႃႈ ႁႂ်ႈပဵၼ်ၸူဝ်ႈထၢၼ်ႈၼိပ်ႉပၢၼ်ႇ ယူႇဝႃႈၵၢၼ်ၶမ်းလဵဝ် ၵေႃႈပဵၼ်ၵၼ်ၵၼ်လီ ပႃႇရမီႇၶိုၼ်ႈၼႃႈ ဢၢပ်ႈၵၼ်ဢဝ်လႆႈၼမ်သေပိူၼ်ႈ ၵၢပ်ႈပၼ်ၼၼ်ႉ လွင်ႈႁဵတ်းၵၢၼ်ၼင်ႇလီ တီႈၸဝ်ႈပိူၼ်ႈလႆႈၶဝ်ႈ ဢဝ်တြႃးမိူဝ်ႈၸမ်တၢႆ ၵမ်းၼႆႉထိုင်လေႃးၵႃႇ ဢႃႇယုႁၢင်ႈပႅတ်ႈၵၢင်ပႃႇယေႃးသင်ႇၵႅင်ႇ လုၵ်ႈဢၢၼ်ႇသင်ႇၶႃႇရတြႃး ဢမ်ႇမီးလွၼ်ႉမီးၵႅၼ်ႇ ဢမ်ႇမီးၵႃႈမီးၶၼ် ၵၼ်တႄႉၼေႃႈ။ ၼိပ်ႉပၢၼ်ႇၼႆႉၸမ်မႃး ပေႃးဝႃႈႁဝ်းႁႃး ၶေႃဝႆႉဝၢင်းၸႂ်ၼၼ်ႉယဝ်ႉ။ ၼိပ်ႉပႃႇၼသ်သ ၵုသူဝ်ႇ ႁေႃးတု သႃႇထု သႃႇထု။ ဢၼ်ၼႆႉဝႃႈၵႂၢမ်းမၢၼ်ႈၼႆႉ မၼ်းၵေႃႈၶီႈၶီႈၵၼ်ၼေႃႈ။ ၵေႃႈလႅတ်ႇပႆၽႆးႁွၼ်ႉ တီႈၵူႈသုၼ်ၼႃႇ။ ပေႃးႁူဝ်ၼႃႇ ႁဝ်းတေယူႇၼႂ်းႁူမ်ႈၼႆႉ ဢမ်ႇမႆႈၼႃႇ။ ပေႃးဝႃႈၼႃႇ ဢၼ် 2 မိၼိတ်ႉၵေႃႈ ၵေႃႈလႆႈဝႃႈၵႂၢမ်းမၢၼ်ႈ ၵႂၢမ်းမၢၼ်ႈၼေႃႈ ၵေႃႈလႆႈမႃး မႃးလႄႈၵၼ် တိၵ်း ႁူ တိၵ်း တိၵ်း သီႇ ႁူ ၵၼ် ၵူႈသွင်သၢမ်ၵေႃႉဝႃႈၼႃႇ ၵူႈၵေႃႉၵေႃႈဝႃႈၵေႃႉၼေႃႈ။ လေႃးၽၸီး တုၵ်ႉၶၸီးလႄႈ လေႃးၽၼႄး တုၵ်ႉၶၼႄးလႄႈ လေႃးၽမသီး တုၵ်ႉၶမသီးပႃး တေႃးသၸီး တုၵ်ႉၶၸီးလႄႈ တေႃးသၼႄး တုၵ်ႉၶၼႄးလႄႈ တေႃးသၸီး တုၵ်ႉၶမသီးပႃး မေႃးႁၸီး တုၵ်ႉၶၸီးလႄႈ မေႃးႁၼႄး တုၵ်ႉၶၼႄးလႄႈ မေႃးႁမသီး တုၵ်ႉၶမသီးပႃး ပႃႇမႃႇၼၸီး တုၵ်ႉၶၸီးလႄႈ ပႃႇမႃႇၼၼႄး တုၵ်ႉၶၼႄးလႄႈ ပႃႇမႃႇၼမသီး တုၵ်ႉၶမသီးပႃး ဢသိၸီး ဢသိၼႆႉ လွင်ႈႁၵ်ႉၵၼ် လွင်ႈၸၢင်ႈၵေႃႈႁၵ်ႉၵၼ်ၼေႃႈ ၵူၺ်းၼႆႉ ပဵၼ်လွင်ႈၸၢင်ႈ ဢသိၸီး တုၵ်ႉၶၸီးလႄႈ ဢသိၼႄး တုၵ်ႉၶၼႄးလႄႈ ဢသိမသီး ဢမၢၼ်ႇၸေႇ တုၵ်ႉၶၸေႇလႄႈ ဢမၢၼ်ႇၼႄႇ တုၵ်ႉၶၼႄႇလႄႈ ဢမၢၼ်ႇၼႄႇ လွင်ႈၸၢင်ႈ ၸၢင်ႈၼၼ်ႉ ပဵၼ်တုၵ်ႉၶၼၼ်ႉ ဢမၢၼ်ႇမသေႇ တုၵ်ႉၶမသေႇပႃႇ တၼ်ႇႁႃႇၸေႇ တုၵ်ႉၶၸေႇလႄႈ တၼ်ႇႁႃႇၼႄႇ တုၵ်ႉၶၼႄႇလႄႈ တၼ်ႇႁႃႇမသေႇ တုၵ်ႉၶမသေႇပႃႇ ဢၼိၸ်ႉၸႃႇၸေႇ တုၵ်ႉၶၸေႇလႄႈ ဢၼိၸ်ႉၸႃႇၼႄႇ တုၵ်ႉၶၼႄႇလႄႈ ဢၼိၸ်ႉၸႃႇမသေႇ တုၵ်ႉၶမသေႇပႃႇ ဢုပႃႇတၼ်ႇၸေႇ တုၵ်ႉၶၸေႇလႄႈ ဢုပႃႇတၼ်ႇၼႄႇ တုၵ်ႉၶၼႄႇလႄႈ ဢုပႃႇတၼ်ႇမသေႇ တုၵ်ႉၶမသေႇပႃႇ ဢပၢင်းမုၵ်ႉၵူႈသၢင်ႈ ဢပၢင်းမုၵ်ႉသၢင်ႈ ယူႇဢမ်ႇၸႂ်ႈၵူႈၶႃႈ ဢပၢင်းမုၵ်ႉၵူႈသၢင်ႈ ဢပၢင်းမုၵ်ႉသၢင်ႈ ယူႇဢမ်ႇၸႂ်ႈၵူႈၶႃႈ ဢပၢင်းမုၵ်ႉၵူႈသၢင်ႈ ဢပၢင်းမုၵ်ႉသၢင်ႈ ယူႇဢမ်ႇၸႂ်ႈၵူႈၶႃႈ လေႃးၽယေႃးၵႃႇ ဢုတၼ်ႇတႃႇၼ တေမီးၵူႈလႆႈပႃး တေႃးသယေႃးၵႃႇ တိလမဵတ်ႉတႃႇ တယေႃးၵႃႇ ယမၸေႃးတလႃႇလေႇပႃး တေမီးၵူႈလႆႈပႃး မေႃးႁယေႃးၵႃႇ ဢဝိၸႃႇယေႃးၵႃႇ ၽႃႇဝၼႃႇ ဢပၵႃႇ ဝိပသ်သၼႃႇ ပတိပၼႃႇ တေပႃး တေမီးၵူႈ တေမီးပႃး တေမီးပႃး တသ်သၼႃႇမသေႇ ၼႅၼ်ႈဝႃႈ ၼႅၼ်ႈၼႃႇ တသ်သၼႃႇသေႇ တုၵ်ႉၶသေႇ ပတိပလင်ႇ ပယွင်ႇၵွင်ႈ ဢသူင်ႇၼိပ်ႉပုတႃႇ ပတိပလင်ႇ ပယွင်ႇၵွင်ႈ ဢသူင်ႇၼိပ်ႉပုတႃႇ ပတိပလင်ႇ ပယွင်ႇၵွင်ႈ ဢသူင်ႇၼိပ်ႉပုတႃႇ ဢေႃး မုၼိ မုၼိ မႁႃႇမုၼိ သၵ်ႉၵယမုၼိ။